လဵဝ် ဢူၺ်းၵေႃႉ ၼႃႈၵၢၼ်ႁဝ်း ၶႅမ်ႉလႅပ်ႈယူႇၼေႃႈ။ ၶႅမ်ႉလႅပ်ႈ။ ဢူၺ်းၵေႃႉၼႆႉ ပဵၼ်ၸိုဝ်ႈၸႂ်ႈၼႃႇ။ ႁႃးၵေႃႈ ပဵၼ်ၼႆယဝ်ႉလႄႈ ပဵၼ်ႁိုဝ် လႆႈၸႂ်ယူႇၼႃႇ။ ၸႂ်ယူႇၼေႃႈ။ ပေႃးလႆႈၸႂ်ၵေႃႈ ၵေႃႈတေထူပ်းၵၼ်တီႈထမ်ႈ ၶဝ်ပိုင်ႈပၼ်တူဝ်။ တႃႇဝၼ်း ဢဝ်မိူဝ်းၽုၵ်ႈ ၶၢင်ႈႁႅၼ်းၾူၼ်းႁဝ်းဝႆႉၼႃႇ၊ ႁဝ်းတေထူပ်းၵၼ်တီႈထမ်ႈ။ ပီႈယႂ်ႇၶႃႈ၊ ဢၼ်ပီႈယႂ်ႇႁဝ်း ၸွမ်းႁႃၼၢင်းယိင်း ၸိုဝ်ႈဝႃႈ ၼွင်ႉလၢဝ်ၽွင်းၼၼ်ႉ ၶႃႈႁၼ်ပီႈႁဝ်းၶႃႈ မိူဝ်ႈလဵဝ်။ ဝႃႈတႄႉႁႃႉ သၢႆ ဢၼ်တႄႉႁႃႉ။ ၸဝ်ႈၶႃႈၼႃႇ။ ယႃႇပေႃးၼၼ် ဝႃႈတႄႉႁႃႉ သၢႆ။ ဢေႃႈ ၸဝ်ႈၶႃႈ တႄႉဢေႃႈ။ သၢႆမိူဝ်း။ ၶႃႈ ပီႈယႂ်ႇ။ ၵဝ်တူဝ်မႃးလႆႈ။ ဢေႃႈၶႃႈ ပီႈယႂ်ႇ။ ယႃႇႁဵတ်းႁႂ်ႈမၼ်းမိူၼ်မိူဝ်ႈၵမ်းပူၼ်ႉ။ ဢေႃႈၶႃႈ ႁႂ်ႈမၼ်းမိူၼ်ၵမ်းၼႃႇၶႃႈ။ လဵဝ်။ သၢႆ ဢေႃႈၶႃႈ ၵူႈၵူႈမိူဝ်းၵႂႃႇတၢင်းၵေႃႈလူး ဢၼ်ၼႆႉၵေႃႈ ၽူႈယိင်းၵေႃႉၼၼ်ႉ ယူႇတီႈလႂ်။ ဢေႃႈၶႃႈ လႆႈၶႃႈ။ ၼႃႈၶႃႈ တေၵႂႃႇလႄႇၼႂ်းဝဵင်းၸွမ်းၶုၼ်ၶမ်းၶႃႈ။ ဢေႃႈ ၸႂ်ႈတႄႉႁႃႉ၊ ၸႂ်ႈတႄႉႁႃႉလုၵ်ႈ။ ၸႂ်ႈၶႃႈဢေႃႈ။ တေၼမ်မႃးၼႃႇလုၵ်ႈၼႃႇ။ ၶႃႈ။ တေၵႂႃႇလႄႇတၢင်းလႂ်ၵၼ်။ မၼ်းၶႂ်ႈၵႂႃႇလႄႇၸွမ်းၶႃႈၼႃႇဝႆႉၼႃႇ။ ပီႈဢၢႆႈၶဝ်ဝႃႈယၢင်ႇၼႆ။ ဝႃႈဢၼ်တႄႉ ၶိုၼ်းၵႂႃႇတီႈပီႈဢၢႆႈ။ ပေႃးၵႂႃႇၵေႃႈ ယႃႇၼမ်မႃးဢေႃႈ။ ဢေႃႈ ၵေႃႈပီႈဢၢႆႈမႆႈၸႂ်ၼႃႇ။ လုမ်းလႃးၵၼ်လီလီၼႃႇ။ ဢေႃႈၶႃႈမႄႈ။ ၵႂႃႇလႆႈယဝ်ႉ။ ဢေႃႈၶႃႈ။ ၵႂႃႇၵေႃႈ ႁေႃႈလူတ်ႉၶိူင်ႈလီလီၼႃႇလုၵ်ႈၼႃႇ။ ဢေႃႈၶႃႈ။ ယႃႇပေမႃးၶမ်ႈ။ သၢႆ။ ၶႃႈ။ မႂ်းႁၼ်မၼ်းမႃးတၢင်းၼႆႉတႄႉႁႃႉ။ ၸဝ်ႈ ၶႃႈႁၼ်မႃးတၢင်းၼႆႉလႄႈသေ ပေႃးဝႃႈႁိူၼ်းမၼ်းယူႇတၢင်းၼႃႈၼႆႉ ႁိူၼ်းမၼ်းပေႃးယူႇၵႆၸိူင်ႉၼႆ။ မႃးတၢင်းၼႆႉတႄႉၵွၼ်ႇ။ ၼႆႉၶႃႈ မၼ်းတိုၼ်းမႃး ၸမ်တေမႃးၶႃႈ။ ၼၼ်ႉ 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 မႃးတိုၵ်ႉမႃးၼႆႉ ဢိူဝ်ႈ မႃးတႄႉမႃး။ မႃး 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 ယႃႇၶၢတ်ႇၵေႃႈ။ မႄႈ မႄႈ မႄႈၶႃႈ။ ဢီႈသင်ဢႃႈ။ ပေႃးမႃးလႃႇဢီႈ။ မၼ်းမႃးဢဝ်လၢဝ်ၽွင်းၵႂႃႇမႄႈ။ ၶဝ်ႈၸႂ်ယူႇလႃႇမႄႈ၊ ပိူၼ်ႈမႃးႁဵတ်းလၢဝ်ၽွင်းၵႂႃႇဢေႃႈ။ ႁၢမ်းပဵၼ်ယူႇလႃႇ။ ပေႃးၼၼ်ၵေႃႈ ၵႂႃႇသိုပ်ႇၽွင်းႁႃပီႈဢၢႆႈမၼ်းလႄႈ။ ဢေႃႈၶႃႈ ၶႃႈ ပဵၼ်ၵႂႃႇယဝ်ႉၼေႃႈ။ ၶဝ်ႈၸႂ်ၼႃႇမႄႈၼႃႇ။ ဢေႃႈၶႃႈ။ ဢူၺ်း လွင်ႈၼႆႉၵေႃႈ မၼ်းၸႂ်တႄႉဢေႃႈ။ မူၺ်။ ဢၢဝ်ႈ ပီႈၼွင်ႉမိူင်း ပႆႇလႂ်မႃး။ ပီႈၵႂႃႇႁဵတ်းၵၢၼ်မႃး။ မိူဝ်ႈၼႆႉ ပေႃးၵၢၼ်ၸဝ်ႉ မႃးဝဵၼ်းၼေႃႈ။ ဢေႃႈ။ ပႆၵိၼ်ၵႃႇၾႄးၵႅဝ်ႈၼိုင်ႈ။ ဢၢဝ်ႈ မႃးယဝ်ႉၶႃႈ။ တႄႇလဵဝ်ၼႆႉ ပိူၼ်ႈၺွပ်းလၢဝ်ၽွင်းၵႂႃႇဢေႃႈ။ ႁႃး လိူဝ်ၼွင်ႉမီးလႃႇ။ ဢေႃႈ မႃးႁႃၼွင်ႉတီႈ။ ပႂ်ႉဝႆႉၼၼ်ႉၼႃႇ ပီႈတေၵႂႃႇႁႃ။ ႁႄႇလူဝ်ႇ ၸၢမ်းလႃႇၼေႃႈ။ ပီႈၼွင်ႉမိူင်း ဝၼ်းၼႆႉ လႃႇၽွင်းၶႃႈဢေႃႈ။ ဝႃႈၵေႃႈ။ ပီႈၼွင်ႉသၢဝ်ပီႈ။ ဢိူဝ်ႈ ၵမ်းလီၵႂႃႇဢေႃႈ။ ဢဝ်မႃးၽႄႈၽႄႈၼႃႇ။ ဢဝ် ပိူၼ်ႈ ၼေႃႈ မိူဝ်ႈလဵဝ် ပိူၼ်ႈယွပ်းၼွင်ႉယိင်းပီႈၵႂႃႇဝႃႈၼႃႇ။ ပီႈတေၵႂႃႇၸွမ်းၼႃႇ။ ၼွင်ႉလႄႈၵႂႃႇၸွမ်း။ ၼွင်ႉဢမ်ႇလူဝ်ႇၵႂႃႇ မၼ်းပဵၼ်ၽေး။ ၼွင်ႉလႄႈၵႂႃႇ။ ဢိူဝ်ႈ ၵႂႃႇၵေႃႈၵႂႃႇၼႃႇ မႃး။ ၵႂႃႇ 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 ၸိူင်ႉမႃးထိုင်ယူႇ။ ၵႂႃႇ ၵႂႃႇ ၵႂႃႇ။ မိူင်း ဢၢႆႈၶဝ်ၼႆႉဝႃႈ ႁဵတ်းၸိူင်ႉႁိုဝ် ပႆႇၵိၼ်လၢႆလၢႆၵႂႃႇ။ ပီႈၸူးၶဝ်ၸိူင်ႉၼႆၶႃႈ။ ၸႂ်ႈဢေႃႈၼေႃႈ ၸႂ်ႈဢေႃႈ။ မႃး ၵႂႃႇၸွမ်းလင်ၶဝ် ၵႂႃႇလွႆးလွႆးၸွမ်းလင်ၶဝ်။